ဢေႃႈၶႃႈ တွင်ႈတၵ်ႉမႂ်ႇသုင်ၶႃႈၵေႃႈ မိူဝ်ႈၼႆႉၵေႃႈ ဝၼ်းလုၵ်ႈဝၼ်းဝၢင်းဝၼ်းတၢၼ်းၼႆႉ ႁဝ်းလႆႈၸူဝ်းတႆးၵေႃႉၶဝ်ၵႂႃႇ တတ်းၽူမ်ၼႆၶႃႈၼေႃႈ၊ ၵႂႃႇႁဵတ်းသူင်ႇၽူမ်မႂ်ႇမႂ်ႇၼႆၶႃႈၼႃႇ။ ဢဝ်မႃးတူၺ်းၸွမ်းၵၼ်မႃး ရုပ်ႈရၢင်ႈၼႃႈတႃမၼ်းတေပဵၼ်ၸိူင်ႉႁိုဝ်ၼႆ ၸွမ်းမႃးၶႃႈ။ ၽႂ်ၶႂ်ႈႁၼ်သူင်ႇၽူမ်မႂ်ႇမႂ်ႇၶွင်ၶႃႈ ဝၼ်းမိူဝ်ႈၼႆႉ မၼ်းတေမီး before after ၵၼ်ၼေႃႈ၊ မၼ်းတေမီးမိူဝ်ႈ ဢၼ်ၼႆႉ ၶိုဝ်းၶဝ်တွင်ႈၸပ်းမူၼ်းမူၼ်းမူၼ်းၽူမ် ႁႂ်ႈမၼ်းယိပ်ႈ ႁႂ်ႈမၼ်းငေႃးၼေႃႈ။ ဢၼ်ၼႆႉၵေႃႈ ႁႂ်ႈၽူမ်ငေႃးၼႆၶႃႈၼႃႇ။ တႄႇဝႃႈ ငေႃးၼႃႇၼႆၵေႃႈ ဢမ်ႇပေႃးငေႃး ငေႃးပၢႆၸိူင်ႉၼၼ်ၼေႃႈ။ ၸွင်ႇတေလႅပ်ႈလႅပ်ႈ ဢၼ်ဝႃႈၼၼ်ႉတႄႉၵေႃႈ ပႆႇႁူႉၶႃႈ။ ဢၼ်ၼႆႉၶိုဝ်း ပွတ်းတၢင်းသုတ်း ႁဵတ်းပွတ်းတၢင်းသုတ်းၼၼ်ႉလႄႈ ၵမ်ႈၼမ်တႄႉ ႁၼ်မၼ်းႁဵတ်းၵၼ်ႁဵတ်းဢၼ်ၼေႃႈ Asian style ၼၼ်ႉၼႃႇၼႃႇ။ ၼႆႉၵေႃႈ ၶႃႈၵေႃႈ ၶႂ်ႈၸၢမ်းတူၺ်း ၶႂ်ႈတူၺ်းၼႆ ၸွင်ႇတေလႅပ်ႈႁႃႉၼႆၵေႃႈ ပေႃးဢမ်ႇလႅပ်ႈၼႆၵေႃႈ လွပ်ႈလဵဝ် ၶၢင်းလဵဝ် ၵမ်းလဵဝ်ၵူၺ်းၼေႃႈ၊ မီးလွပ်ႈသွင် မီးပွၵ်ႈတီႈသွင်ဢၼ်ၼၼ်ႉ။ ဢၼ်ၼၼ်ႉၵေႃႈ ၶဝ်လႄႈ ဢဝ်လွတ်ႇမႃးမူၼ်း မူၼ်း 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 ယဝ်ႉၵေႃႈ သႂ်ႇၼမ်ႉယႃမၼ်းၼႆႉ သႂ်ႇသၢၼ်သၵတ်းၼေႃႈ။ ၼႆႉမႅၼ်ႈၵၢင်ၶမ်ႈ ၶႂ်ႈၼွၼ်းဢဝ်ဢႃႈ။ သႂ်ႇသၢၼ်သၵတ်းယဝ်ႉၵေႃႈ ၶိုၼ်းမႃး ဢဝ်တႂ် မႃးပဝ်ႇၽူမ်ၼေႃႈ၊ ဢၼ်ပဝ်ႇၽူမ်မႃးပဝ်ႇႁႂ်ႈမၼ်းႁႅင်ႈ ယဝ်ႉၵေႃႈ ယွတ်ႇပရမၢၼ်းသွင်လွပ်ႈသၢမ်လွပ်ႈၼႆႉၼေႃႈ မွၵ်ႈသွင်လွပ်ႈသၢမ်လွပ်ႈၼႆႉၶႃႈ ၼႆႉၵႂႃႇလႄႈ မၼ်းတေယူႇသူင်ႇၵႂႃႇ ၽူမ်မၼ်းတေငေႃးလႆႈ။ ဢၼ်ၼႆႉၶိုဝ်း ႁဵတ်းလဵပ်ႈလွႆးၶႃႈၼႆႉ။ သူင်ႇၽူမ်မၼ်းၵေႃႈ တေပရမၢၼ်းၼႆႉ တေမွၵ်ႈၵႃႈၼႆႉ တေဢမ်ႇပေႃးငေႃးလီၶႃႈၼေႃႈ၊ တေငေႃးဢိတ်းၵူၺ်းၶႃႈ။ ဢၼ်ၼႆႉၵေႃႈ မၼ်းတေယၢမ်းၼမ်ႉ ၽိုင်ႈသႃႇၽူမ်ၼၼ်ႉလႄႈ တေမွၵ်ႈၵႃႈၼႆႉ ပရမၢၼ်းၼႆႉၶႃႈ။ ပေႃးၽႂ်ၶႂ်ႈႁဵတ်းၵေႃႈ ႁဵတ်းတူၺ်းၶႃႈၼေႃႈ။ ၼႂ်းၽူမ်မၼ်းတိုၵ်ႉယၢမ်းၼမ်ႉၼႆႉ မၼ်းတေဢမ်ႇပေႃးႁၼ်သူင်ႇ တေဢမ်ႇပေႃးႁၼ်ႁၢင်ႈၽၢင်မၼ်းၼႆၵေႃႈႁိုဝ်ၼေႃႈ။ ပေႃးဝႃႈမၼ်းႁႅင်ႈယဝ်ႉၼႆၵေႃႈ တေႁၼ်သူင်ႇမၼ်းၵႂႃႇ လိူဝ်ၼႆႉၼိုင်ႈ။ ဢၼ်ၼႆႉႁဵတ်းပရမၢၼ်းလၢႆမူင်းၼႆႉ ၵႂႃႇႁဵတ်း 6 မူင်း ႁိုဝ် ထိုင်ထဵင်ႈၶိုၼ်းၼၼ်ႉၼႃႇ ၶိုင်ႈဝၼ်းယဝ်ႉၼႃႇၼႆႉၼႃႇ။ ပေႃးၽႂ်တေၵႂႃႇႁဵတ်းၶူၼ်ႁူဝ်မဵဝ်းၼႆ ဢၼ်ၼႆႉၵေႃႈပဵၼ်မိူဝ်ႈၶၢမ်ႈပႆတတ်းၶႃႈၼေႃႈ၊ မိူဝ်ႈၶၢမ်ႈပႆၵႂႃႇငေႃးၼႃႇ။ ဢၼ်ၼႆႉၶိုဝ်း ဢၼ်ၼႆႉပဵၼ်ငေႃးလဵပ်ႈလွႆးယဝ်ႉၶႃႈၼႃႇ။ ဢၼ်ၼႆႉသူင်ႇၽူမ်မၼ်းတေဢွၵ်ႇမႃးၸိူင်ႉၼႆၶႃႈၼႃႇ၊ ဢၼ်ၼႆႉမၼ်းႁႅင်ႈယဝ်ႉၼေႃႈ။ ၵေႃႈတေဢွၵ်ႇမႃးၸိူင်ႉၼႆၶႃႈ။ ဢၼ်ၼႆႉၶိုဝ်း after ၼေႃႈ၊ ဢၼ်ၼႆႉပဵၼ် before ၵွၼ်ႇႁဵတ်းၼၼ်ႉၶႃႈၼႃႇ။ ဢၼ်ၼႆႉ after လင်သေႁဵတ်းၼႆၶႃႈ။ ရုပ်ႈလၢင်ႉမၼ်းၵေႃႈတေပရမၢၼ်းၼႆႉၶႃႈ။ ၵေႃႈလီယၢမ်းႁၢၼ်ႉၼႆၵေႃႈ လီယၢမ်းဢၼ်ၼေႃႈ ဢၼ်လႆႈသဵင်ၼိုင်ႈၼႆႉ။ ဢေႃႈၶႃႈ တွင်ႈတၵ်ႉမႂ်ႇသုင်ၶႃႈ။ ၵူၼ်းၵေႃႈ ၽႂ်ႁၼ် ၽႂ်ၽၢၼ်ႇမႃး ၽႂ်ႁၼ်မႅၼ်ႈၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉ တၢင်းၽဵတ်ႉၶႃႈႁဝ်း မိူင်းသႅင် လႄႈ တၢင်းယူႇထုပ်ႉၶႃႈႁဝ်းၼေႃႈ မိူင်းသႅင်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီလႄႈ ၸၢၵ်ႈၵူႈၵေႃႉၶႃႈ တွင်ႈတၵ်ႉမႂ်ႇသုင်ၶႃႈ။